မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈၶႃႈ ႁိူဝ်းမိၼ်ၽႃႇၺႃးၵၼ် တီႈၵႂၢင်းႁိူဝ်းမိၼ်တႃႈၵုင်ႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၸၢႆးတႆးၵေႃႉၼိုင်ႈ ၵဵပ်းႁွမ်ငိုၼ်းဝႆႉတီႈၼႂ်းဢွမ်ႇငိုၼ်းဢွမ်ႇသိၼ် ၶၢဝ်းတၢင်းႁိုင် 10 ပီပၢႆ ၽိူဝ်ႇဝႃႈ မႃးယႃႉတူၺ်း တေဢဝ်ငိုၼ်းၵႂႃႇၸႂ်ႉၸၢႆႇၼႆၵေႃႈ ငိုၼ်းၼႆႉယဵၼ်းပဵၼ်ၸိူင်ႉၼႆၶႃႈၼႃႇ သႃႇလူင်ဝႆႉ ႁဵတ်းၸိူင်ႉၼႆၼႆဢေႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈတႄႉၵေႃႈ ၶၼ်ၶမ်းတီႈၼႂ်းမိူင်းထႆးလႄႈ မိူင်းတႆး မိူင်းႁူမ်ႈတုမ်ၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၼႆႉၵေႃႈတေလႆႈဝႃႈပဵၼ်ၽေးၵိုင်ႉၵၢင်ႉ တၢင်းႁိူဝ်းမိၼ်ၼႆဢေႃႈ လႆႈပဵၼ်ၵႂႃႇတီႈၵႂၢင်းႁိူဝ်းမိၼ် ဝဵင်းလူင်တႃႈၵုင်ႈၼႆၶႃႈ။ ၼႆႉၵေႃႈႁဵတ်းႁႂ်ႈၵူၼ်းတီႈဢၼ်ပိူၼ်ႈဢွၵ်ႇၶၢဝ်းတၢင်းၼႆႉၵေႃႈ မီးလွင်ႈတူၵ်းဢူၵ်းတူၵ်းၸႂ်ၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ လႆႈႁူႉဝႃႈ ႁိူဝ်းမိၼ်ၶွင်သၢႆၵၢၼ်မိၼ် Myanmar National Airlines ၼႆၶႃႈၼႃႇ MNA ၶႃႈ။ ၼႆႉၵေႃႈမီးလွင်ႈႁၢင်ႈႁႅၼ်း တီႈတေမိၼ်ၽၢႆႇၼႂ်းမိူင်းၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ယူႇယူႇၼႆႉၵေႃႈ ပလိၵ်ႈ မၼ်းၼႆႉမီးလွင်ႈၶွင်ႉၶမ်ၶႃႈၼေႃႈ။ ဢမ်ႇၼၼ်ၵေႃႈ တီႈႁွင်ႉဝႃႈ ပလိၵ်ႈၶႃႈၼေႃႈ ပလိၵ်ႈႁိူဝ်းမိၼ်ၼႆႉ မီးလွင်ႈၶွင်ႉၶမ်ၼႆသေၵေႃႈ ထိုင်တီႈပေႃးလႆႈပဵၼ်ၽေးၵိုင်ႉၵၢင်ႉၵႂႃႇၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇၸၢင်ႈၵုမ်းၵမ် ၶိူင်ႈၸၢၵ်ႈမၼ်းလႆႈယဝ်ႉၼႆသေလႄႈ ႁဵတ်းႁႂ်ႈႁိူဝ်းမိၼ်လမ်းၼႆႉၶႃႈၼႃႇ ၵႂႃႇၽႃႇသႂ်ႇႁိူဝ်းမိၼ်ထႅင်ႈလမ်းၼိုင်ႈ ပဵၼ်သၢႆၵၢၼ်မိၼ် Myanmar Airways International MAI တီႈဢၼ်ၵိုတ်းဝႆႉယူႇတီႈႁိမ်းႁွမ်းၼၼ်ႉၼႆဢေႃႈ။ လႆႈႁူႉဝႃႈ ႁိူဝ်းမိၼ်တင်းသွင်လမ်းၼႆႉၼႆၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ တီႈလမ်းတူဝ်မၼ်းလႄႈ တင်းပိၵ်ႇမၼ်းၼႆၶႃႈ။ လႆႈႁူႉဝႃႈ လႅပ်ႈႁႅင်းဝႆႉယူႇၸိူင်ႉၼႆၶႃႈဢေႃႈၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆၵေႃႈ ႁႂ်ႈႁိူဝ်းမိၼ်တင်းသွင်လမ်းၼႆႉ ၵိုတ်းဝႆႉၸူဝ်ႈၵႅပ်ႉၸူဝ်ႈၶၢဝ်းသေ ပိူဝ်ႈတႃႇတေၵူတ်ႇထတ်းတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈ သိုပ်ႇၵႂႃႇဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၽွၼ်းတုမ်ႉယွၼ်ႈတႄႉၵေႃႈ ဢမ်ႇမီးလွင်ႈတိူဝ်ႉၶိူၵ်ႈတေႃႇၵူၼ်းဢွၵ်ႇၶၢဝ်းတၢင်းၶႃႈၼႃႇ။ ၵူၺ်းၵႃႈဝႃႈ မီးလွင်ႈတုမ်ႉယွၼ်ႈတေႃႇ ဢၼ်ပိူၼ်ႈႁွင်ႉဝႃႈ ၶိင်ႇၶၢဝ်းယၢမ်း ၸိူင်ႉၵၢတ်ႈၼၼ်ႉၶႃႈၼႃႇၼေႃႈ။ ႁဵတ်းႁႂ်ႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁႃႁိူဝ်းမိၼ်ထႅင်ႈတၢင်ႇလမ်း ပိူဝ်ႈတႃႇသူင်ႇၵူၼ်းတီႈဢၼ်ပိူၼ်ႈတေဢွၵ်ႇၶၢဝ်းတၢင်းၼႆႉ ၵႂႃႇထိုင်တီႈယိူင်းမၢႆတီႈဢၼ်တမ်းဝၢင်းဝႆႉၼႆၶႃႈ။ ၵေႃႈတေလႆႈဝႃႈ ၸိူင်ႉထိုင်ၵႂႃႇ တီႈလေးၵႂႃႇဢိတ်းၼိုင်ႈ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ၶႄႇထိၼ်ႇမီႇတီႇယႃႇ ဢွၵ်ႇဝႆႉၼႆၶႃႈဢေႃႈ။ ၽေးၵိုင်ႉၵၢင်ႉၶႃႈၼေႃႈ ၽေးၵိုင်ႉၵၢင်ႉတၢင်းႁိူဝ်းမိၼ်ၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈမီးၸၢႆးတႆးၵေႃႉၼိုင်ႈ ၶဝ်ႁဵတ်းၵၢၼ်တီႈၼႂ်းမိူင်းထႆး ၸိုဝ်ႈႁွင်ႉဝႃႈ ၸၢႆးဢႃႇၸိင်ႇၼႃႉ ဢဝ်ငိုၼ်းၵဵပ်းႁွမ်ဝႆႉတီႈၼႂ်းဢႅပ်ႇႁွမ်ငိုၼ်း ဢၼ်ႁွင်ႉဝႃႈ ဢွမ်ႇသိၼ် ႁိုင်ၶၢဝ်းတၢင်း 10 ပီပၢႆ ၸိူင်ႉၼႆၶႃႈ။ ၽိူဝ်ႇဝႃႈ မႃးပိုတ်ႇတူၺ်း တေဢဝ်ငိုၼ်းၼႆႉ ၵႂႃႇၸႂ်ႉၵႂႃႇၸၢႆႇႁႂ်ႈၼႆၼေႃႈ ငိုၼ်းၼႆႉၵေႃႈ သမ်ႉပေႃးၶေႃပေႃးသႃးၵႂႃႇမူတ်း ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉ။ ၸၢႆးဢႃႇၸိင်ႇၼႃႉ လၢတ်ႈၼႄဝႃႈ ၶႂ်ႈယွၼ်းပၼ်ၾၢင်ႉထိုင် ပီႈၼွင်ႉႁဝ်းၶႃႈ ၸိူဝ်းဢၼ်ၵဵပ်းငိုၼ်းၵဵပ်းၶမ်းဝႆႉ တီႈၼႂ်းဢွမ်ႇ တီႈၼႂ်းဢႅပ်ႉ ဝႃႈသင်ဝႃႈၸိူင်ႉၼႆၼႆႉ ႁႂ်ႈလႆႈသတိလႄႈ ၵႆႉၵႆႉတူၺ်းပၼ်ဢိတ်းၼိုင်ႈ ၵေႃႈလႆႈပဵၼ်ၸိူင်ႉၼႆၼႆၶႃႈဢေႃႈ။ ဢွမ်ႇတီႈဢၼ်ဢဝ်ငိုၼ်းဝႆႉ ဝႃႈသင်ဝႃႈၸိူင်ႉၼႆၼႆႉၼႆႉ မၼ်းၵေႃႈဢမ်ႇၸႂ်ႈဝႃႈတေလွတ်ႈၽေးၼႆၶႃႈၼေႃႈ။ ပေႃးဝႃႈၶၢဝ်းတၢင်းမၼ်းႁိုင်ၵႂႃႇၼႆၸိုင် မၼ်းၵေႃႈၸၢင်ႈႁေႃၸၢင်ႈသႃးလႆႈ ႁဵတ်းၼႆဢေႃႈ။ ၵွပ်ႈၼၼ်လႄႈ ႁႂ်ႈလႆႈၵႆႉၵႆႉတူၺ်းပၼ်ၼႆဢေႃႈ။ ၼႆႉၵေႃႈတေလႆႈဝႃႈပဵၼ်လွင်ႈယႂ်ႇၶႃႈၼေႃႈ ပီႈၼွင်ႉၶႃႈ။ မၢင်ၸိူဝ်းၼႆႉ ဢမ်ႇၶႂ်ႈဢဝ်ငိုၼ်းဝႆႉတီႈၼႂ်းပၢၼ်ႇႁေၵေႃႈ ဢဝ်မႃးၵဵပ်းႁွမ်ဝႆႉ ၸွမ်းႁိူၼ်းၸွမ်းယေး လိူဝ်သေဝႃႈလႆႈၵူဝ်မၼ်းႁၢႆ ဝႃႈၵူဝ်ၽူႈလၵ်ႉၵူၼ်းၸူၼ် ဝႃႈသင်ဝႃႈၸိူင်ႉၼႆယဝ်ႉ ယင်းၵိုင်ႇလီလႆႈၾၢင်ႉပႃး ပၼ်ႁႃငိုၼ်းႁေႃ ငိုၼ်းသႃးဝႃႈ ပူၵ်ႇၶူပ်းဝႃႈ မူတ်ႉၶူပ်းဝႃႈ သင်ဝႃႈၸိူင်ႉၼႆ ပႃးထႅင်ႈလူးၵွၼ်ႇယဝ်ႉၼႆဢေႃႈ။ ပေႃးယဝ်ႉၵေႃႈ ၶႂ်ႈယွၼ်းပၼ်ၾၢင်ႉ ပီႈၼွင်ႉၶႃႈ ပႃးၸိူဝ်းဢၼ် ဢဝ်ငိုၼ်းဢဝ်ၶမ်းၾင်လိၼ်ဝႆႉၸိူင်ႉၼႆၼႆၶႃႈၼႃႇ။ မိူဝ်ႈပွၵ်ႈၼိုင်ႈၼႆႉ လႆႈႁၼ်ၽူႈႁူႉၶဝ်ပိူၼ်ႈမႃးလၢတ်ႈၼေႃႈ ပေႃးဝႃႈၾင်ဝႆႉတီႈၼႂ်းလိၼ်ၼႆ ႁဝ်းဢမ်ႇႁူႉၶႃႈၼေႃႈ ဝႃႈၼႂ်းလိၼ်ၼၼ်ႉ မၼ်းတေပဵၼ်ႁိုဝ် မၼ်းၸၢင်ႈၶၢႆႉႁႃႉ။ ယွၼ်ႉဝႃႈတႂ်ႈလိၼ်ၼႆႉၵေႃႈ မၼ်းၵေႃႈမီးၼမ်ႉ မီးမႅင်း မီးႁၢင်ႈလၢႆၸိူဝ်ႉလၢႆမဵဝ်းၼၼ်ႉၼႃႇ။ ၵွပ်ႈၼၼ်လႄႈ ႁႂ်ႈလႆႈသတိၵၼ် ႁင်းၽႂ်ႁင်းမၼ်းသေၵမ်းၼႆၶႃႈဢေႃႈ။ ငိုၼ်းတွင်းၵေႃႈႁႃယၢပ်ႇၶႃႈၼေႃႈ မိူဝ်ႈလဵဝ်ၼႆႉၼႆၶႃႈၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၼ်ၶမ်း တီႈၼႂ်းမိူင်းတႆး မိူင်းႁူမ်ႈတုမ် ပေႃးယဝ်ႉၵေႃႈ ၼႂ်းမိူင်းထႆးၼႆၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ် ဢွၼ်တၢင်းၶႃႈၼေႃႈ။ ပေႃးဝႃႈပဵၼ်ၶမ်းသႅၼ်း ဢၼ်ၵဝ်ႇၶႃႈၼေႃႈ ၸၼိတ်ႉႁွင်းၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵႅမ်ႈၼႆႉ တေၶၢႆလႆႈယူႇ 10,630,000 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,730,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းမီးသေၵႂႃႇၶၢႆ ၼိုင်ႈၵျၢမ်းၼႆႉ တေၶၢႆလႆႈယူႇ 10 လၢၼ်ႉတဵမ်တဵမ်ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,100,000။ ပေႃးဝႃႈပဵၼ်ၶမ်းသၼိတ်ႉတိတ်ႉပၢၼ်မႂ်ႇၶႃႈၼေႃႈ ၶမ်းတႅင်ႈ 16 ပႄး ႁဝ်းမီးႁေၵႂႃႇၶၢႆၼႆႉ ၼိုင်ႈၵျၢပ်ႈတေၶၢႆလႆႈယူႇ 10,450,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,550,000။ ၶမ်းႁၢင်ႈၶိူင်ႈ 15 ပႄးၼေႃႈ ပေႃးဝႃႈႁဝ်းမီးသေၵႂႃႇၶၢႆ ၼိုင်ႈၵျၢမ်းၼႆႉ တေၶၢႆလႆႈယူႇ 9,830,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,930,000 ဝႃႈၸိူင်ႉၼႆဢေႃႈ။ ဢၼ်ၼႆႉၵေႃႈပဵၼ်ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၼႆၶႃႈ။ ၵမ်းၼႆႉႁဝ်းမႃးတူၺ်းၶၼ်ၶမ်းမိူင်းထႆးဢိတ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ၶၼ်ၶမ်း ၶၼ်ၵူၼ်းၵႃႉတၢင်းၶၢႆလႄႈ ၸိူဝ်းၼႆႉတႄႉ ၶိုၼ်ႈယူႇၼေႃႈ။ ဢၼ်ၶိုၼ်ႈၼႆႉ မီးမဵဝ်းၵူၺ်းၼႆ ပဵၼ်မဵဝ်းသင် ၽႂ်ႁူႉလၢတ်ႈပၼ်ဢိတ်းၶႃႈလူး ပီႈၼွင်ႉႁဝ်း။ ပီႈၼွင်ႉႁဝ်းဝူၼ်ႉဝႃႈ ပဵၼ်သင်တီႈဢမ်ႇၶိုၼ်ႈၼႆၼေႃႈ။ ၶမ်းတႅင်ႈၶႃႈ ပေႃးဝႃႈႁဝ်းမီးသေၵႂႃႇၶၢႆ ၼိုင်ႈဝၢတ်ႇၼႆႉ တေၶၢႆလႆႈယူႇ 72,600။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 72,800 ၶႃႈ။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းမီးသေၵႂႃႇၶၢႆ ၼိုင်ႈဝၢတ်ႇၼႆႉ တေၶၢႆလႆႈယူႇ 71,145။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 73,600 ဝႃႈၼႆၶႃႈ။ ဢၼ်ၼႆႉသမ်ႉပဵၼ်ၶၼ်ၶမ်းတီႈၼႂ်းမိူင်းထႆး ဝႃႈၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ လႄႈၸိူဝ်းၼႆႉၼႆၶႃႈၼေႃႈ ၵေႃႈ တွင်ႈတၵ်ႉမႃးလႆႈယူႇၶႃႈ။ မိူဝ်ႈလဵဝ်ၼႆႉၵမ်းၶႃႈၼႃႇ ၶႂ်ႈယွၼ်းၶွင်ႇတူၺ်းဢိတ်းၼိုင်ႈၶႃႈလူး ၵဵဝ်ႇၵပ်းလွင်ႈၶၼ်ငိုၼ်းၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉ ႁဝ်းၶႃႈၶႂ်ႈႁၼ် ၵူၼ်းတီႈဢၼ်ပိူၼ်ႈႁပ်ႉလႅၵ်ႈငိုၼ်းလႄႈၸိူဝ်းၼႆႉၶႃႈၼေႃႈ ႁပ်ႉလႅၵ်ႈငိုၼ်းႁေ ယဝ်ႉၵေႃႈ ပိူၼ်ႈၵႆႉတၢင်ႇဝႃႈသင်ဝႃႈ ႁဵတ်းၸိူင်ႉၼႆ ဝူင်ႈဝၢင်းၼႆႉတႄႉၵေႃႈ ဢမ်ႇပေႃးႁၼ်ယဝ်ႉၶႃႈၼေႃႈ။ ၶၼ်ငိုၼ်းၼႆႉ ၵႃႈႁိုဝ်ၵႃႈႁၢႆယဝ်ႉၼႆၼႆၼေႃႈ။ ဢေႃႈၶႃႈ ၵမ်းၼိုင်ႈၶႃႈၼႃႇ ထွမ်ႇၵၼ်ယူႇတီႈလႂ် တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈ။ ဢေႃႈ ၼႆႉ ၶၼ်ငိုၼ်းၼႃႇ ပေႃးဝႃႈ 1 တေႃႇလႃႇၼႆႉ လႅၵ်ႈလႆႈ 1 တေႃႇလႃႇၼႆႉၶႃႈၼေႃႈ ပေႃးဝႃႈႁဝ်းၶႃႈၵႂႃႇလႅၵ်ႈ ပေႃးဝႃႈၼႆၸိုင်ၼႆ တေလႆႈယူႇ 4,250 ဝႃႈ 4,250 ၼႆၼေႃႈ။ ပေႃးဝႃႈပဵၼ် 1 ယူႇရူဝ်ႇၼႆသမ်ႉ တေလႆႈယူႇ 4,990 ၼႆၶႃႈဝႃႈ။ ပေႃးဝႃႈပဵၼ် 1 တေႃႇလႃႇသိင်ႇၵပူဝ်ႇၼႆသမ်ႉ 3,335 ၼႆဢေႃႈ။ ပေႃးပဵၼ်ယႂၼ်ႇ 1 ယႂၼ်ႇၼႆသမ်ႉ လႆႈယူႇ 622 ၼႆဢေႃႈ။ ပေႃးဝႃႈပဵၼ် 1 တေႃႇလႃႇဢေႃႉသထရေးလီးယႃးၼႆသမ်ႉၼႆ 3,037 ၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းငိုၼ်းထႆးၶႃႈၼေႃႈ။ ပေႃးဝႃႈဢဝ်ငိုၼ်းထႆးႁေ လႅၵ်ႈငိုၼ်းမၢၼ်ႈၼႆႉ 100,000 ၼႆႉ တေလႆႈပၼ်ယူႇ 775။ ပေႃးဝႃႈဢဝ်တင်းငိုၼ်းမၢၼ်ႈႁေ လႅၵ်ႈငိုၼ်းထႆးသမ်ႉ 100,000 ၼႆႉ တေလႆႈယူႇ 755 ၼႆၶႃႈဝႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၼ်လႅၵ်ႈငိုၼ်းၼႆၼေႃႈ။ မိူဝ်ႈလဵဝ်ၶႃႈႁၼ်ပႃးၶၼ်လႅၵ်ႈငိုၼ်းၼႃႇ ပေႃးၼၼ်ၶႃႈတေဢဝ်လွင်ႈၶၼ်လႅၵ်ႈငိုၼ်းၸိူဝ်းၼႆႉၼႆႉ မႃးပၼ်ပီႈၼွင်ႉႁဝ်း မႃးဢၢၼ်ႇၼႄပၼ်ပီႈၼွင်ႉၶႃႈပႃးၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။